မႂ်ႇသုင်ၶႃႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆး။ မိူဝ်ႈၼႆႉ ဝၼ်းထီႉ 29 လိူၼ်ထီႉ 1 ပီ 2020 ၼႆႉၼေႃႈ ပီတႆးၶႃႈ 2114 ၼီႈ ၶွင်ၶိုၼ်းၼႆႉ ၶၢဝ်းယၢမ်း 9 မူင်း 50 ၼႃးထီး ယဝ်ႉၵေႃႈ မႃးႁူပ်ႉမႃးၺႃးၵၼ် တင်းၶၢဝ်ႇၸၢႆးၼုမ်ႇ ထႅင်ႈပွၵ်ႈၼိုင်ႈၼႆႉၼေႃႈ။ ဢေႃႈၶႃႈ ၵမ်းၼႆႉ လၢႆးၵၢၼ်ပုၵ်ႉတႆးတိုၼ်ႇၼႆႉၼေႃႈ ဢွၼ်တၢင်းၶႃႈ မႃးထွမ်ႇၶၢဝ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇ ၶေႃႈထီႉၼိုင်ႈၼႆႉၼေႃႈ ဢၼ်ၼႆႉၵေႃႈ သိုၵ်း TNLA ၼႆႉၼေႃႈ ဢဝ်ၵွင်ႈယိုဝ်း မေႃသွၼ်ႁူင်းႁဵၼ်းလူင်ပွင်ၸိုင်ႈမၢၼ်ႈၼႆႉၼေႃႈ တီႈၼႂ်းၸႄႈဝဵင်းသီႇပေႃႉ ၸိုင်ႈတႆးပွတ်းႁွင်ႇ တၢႆၵေႃႉၼိုင်ႈ ဝႃႈၼႆၼေႃႈ။ ၵဵဝ်ႇလူၺ်ႈလွင်ႈၼႆႉသေၼေႃႈ ၽၢႆႇသိုၵ်းမၢၼ်ႈ ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 24 လိူၼ်ထီႉ 1 2020 ၼႆႉၼေႃႈ ယၢမ်းၵၢင်ၶမ်ႈ မွၵ်ႈ 7 မူင်းၼၼ်ႉ မီးၸုမ်းၵေႃႇၵၢၼ်ႁၢႆႉသိုၵ်း TNLA ၵေႃႉၼိုင်ႈၼႆႉၼေႃႈ ဢဝ်ၵွင်ႈယိုဝ်း တၢႆပႅတ်ႈၼႆႉၼေႃႈ ယႃႉမူၺ်းဢွင်ႇ မေႃသွၼ်ႁူင်းႁဵၼ်း ၸၼ်ႉငဝ်ႈ ဢၼ်မီးတီႈႁူင်းႁဵၼ်း ၶႃႈႁၢပ်ႇၵၢၼ်လူင်ပွင်ၸိုင်ႈ မုၼ်ထၢၼ်း ၼႂ်းဝၢင်းႁူင်းႁဵၼ်းၼႆႉၼေႃႈ ၸႄႈဝဵင်းသီႇပေႃႉ ယူႇတီႈၸုမ်းပရႁိတ ဝဵင်းၵူတ်ႉၶၢႆ လႆႈၵႂႃႇဢဝ်တူဝ် လႆႈၵႂႃႇဢဝ်ၶၢပ်ႈတူဝ်ၼႆႉၼေႃႈ မၼ်းၼၢင်း ၵႂႃႇဝႆႉတီႈႁူင်းယႃလူင်ပွင်ၸိုင်ႈ ဝဵင်းၵူတ်ႉၶၢႆၼႆယဝ်ႉၼေႃႈ။ တၢင်းၽၢႆႇသိုၵ်း TNLA ပိုၼ်ၽၢဝ်ႇၵႂႃႇဝႃႈ မိူဝ်ႈဝၼ်းထီႉ 27 လိူၼ်ထီႉ 1 2020 ဝႃႈၼႆၼႆႉၼေႃႈ လႆႈတီႉၺွပ်းဝႆႉ တူဝ်မၢႆးၽူဝ်းၸိင်ႇ ဢႃႇယု 26 ပီ ၵေႃႉဢၼ်ပဵၼ်လုၵ်ႈၸုမ်းသိုၵ်း TNLA သေ ဢဝ်ၵွင်ႈၵႂႃႇယိုဝ်းတၢႆ မႄႈမူၺ်းဢွင်ႇ ယဝ်ႉလႄႈ တေပၼ်တၢမ်ႇတၢင်းၽိတ်း ၸွမ်းၼင်ႇပၵ်းပိူင်မၢႆမီႈ TNLA မီးဝႆႉၼႆယဝ်ႉ။ သင်ဝႃႈ တႅပ်းတတ်းတြႃးယဝ်ႉ တေၶိုၼ်းၸႅင်ႈလႅင်းလၢတ်ႈပၼ် ၽၢႆႇၼႃႈၵူၼ်းတင်းၼမ် ႁႂ်ႈလႆႈႁပ်ႉႁူႉၸွမ်း လွင်ႈၼႆႉထႅင်ႈယူႇၼႆယဝ်ႉ။ မႄႈမူၺ်းဢွင်ႇ ၵေႃႉထုၵ်ႇသိုၵ်း TNLA ယိုဝ်းတၢႆၼၼ်ႉ ပဵၼ်လုၵ်ႈ ဢူးယၢႆႇၸိင်ႇ ယူႇတီႈၼမ်ႉၽၵ်းၵႃ ၼႂ်းၸႄႈဝဵင်းၵူတ်ႉၶၢႆ ၸိုင်ႈတႆးပွတ်းႁွင်ႇ တူၵ်းပုၼ်ႈၽွၼ်း ပဵၼ်မေႃသွၼ်တီႈၼႂ်းၸႄႈဝဵင်းသီႇပေႃႉၼႆႉၼေႃႈ ပီႈၼွင်ႉၽူႈပၼ်ႁႅင်း။ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁူၵ်ႉႁၢႆႉၼေႃႈ လွင်ႈ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ ၵူႈၵေႃႉၵူႈၵူၼ်း လႆႈထူပ်း လႆႈႁူပ်ႉ လႆႈၺႃးၵၼ်မႃးၼေႃႈ ပီယၢဝ်း ၶၢဝ်းႁိုင်တႄႉတႄႉၶႃႈ။ ႁဝ်းၶႃႈ ပေႃႈမႄႈပီႈၼွင်ႉၵူၼ်းမိူင်း ၸၢဝ်းၶိူဝ်းမိူင်းသလွႆၸိုင်ႈတႆးၼေႃႈ ဢမ်ႇမီးလွင်ႈႁူမ်ႇလူမ်ႈလႄႈ ဢမ်ႇမီးလွင်ႈလွတ်ႈၽေးၼႆႉၼေႃႈ ၵွပ်ႈဝႃႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢၼ်ၼႆႉၶႃႈ ႁဵတ်းႁႂ်ႈပေႃႈမႄႈပီႈၼွင်ႉ ၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ လႆႈပဵၼ် လႆႈတၢႆ လႆႈလူႉၸွမ်းၼႆႉၼေႃႈ ၼႂ်းၵႄႈၵၢင်ပၢင်တိုၵ်းသိုၵ်းသိူဝ်မႃးၵေႃႈ ၼမ်တႄႉတႄႉၼႆႉၼေႃႈ။ ဢၼ်ၼႆႉၵေႃႈ မွင်ႇတေႃႇၸွမ်းၼႃႇ ပီႈၼွင်ႉၸၢဝ်းၶိူဝ်းမိူင်းသလွႆၸိုင်ႈတႆးၶႃႈ တီႈလႆႈလူႉလႆႈတၢႆၵႂႃႇၸွမ်းၼႃႇ ၼႂ်းၵႄႈၵၢင်ပၢင်တိုၵ်း လႄႈ ၼႂ်းၵႄႈၵၢင်ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်း တီႈမီးဝႆႉလၢႆမူႇလၢႆၸုမ်းတင်းၼမ်ၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်မေႃသွၼ်ၼႃႇၼေႃႈ ပဵၼ်မေႃသွၼ်လႆႈထုၵ်ႇသိုၵ်း TNLA ဢဝ်ၵွင်ႈယိုဝ်းတၢႆထႅင်ႈတီႈၼႆႉၼေႃႈ။ လွင်ႈတၢင်းမၼ်းတႄႉၵေႃႈ ပဵၼ်မႃးၸိူင်ႉႁိုဝ် ႁဵတ်းသင်လႄႈ ဢဝ်ၵွင်ႈမႃးယိုဝ်းမေႃသွၼ်ၼႆႉ ၼႆႁဝ်းၶႃႈၵေႃႈ ဢမ်ႇပႆႇလႆႈႁူႉတီႈၼႄႉၼွၼ်းၼႆႉၼေႃႈ။ ၵူၺ်းၵႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၽၢႆႇတၢင်းသိုၵ်း TNLA ၶဝ်ပိုၼ်ၽၢဝ်ႇၵႂႃႇဝႃႈ ၵေႃႈလႆႈတီႉၺွပ်းဢဝ်တူဝ် ၵူၼ်းသိုၵ်းၶဝ်ဝႆႉယဝ်ႉၼႆႉၼေႃႈ။ ၵူၺ်းၵႃႈ တေပၼ်တၢမ်ႇတၢင်းၽိတ်းၸိူင်ႉႁိုဝ် တေတႅပ်းတတ်းတြႃးဢွၵ်ႇမႃးၸိူင်ႉႁိုဝ် ဢၼ်ဝႃႈၼၼ်ႉ ၽၢႆႇသိုၵ်းလွႆ TNLA ၶဝ်ဝႃႈ တေမႃးလၢတ်ႈၼႄ ႁႂ်ႈပေႃႈမႄႈပီႈၼွင်ႉၵူၼ်းမိူင်း ပေႃးလႆႈႁူႉလႆႈႁၼ် ႁႂ်ႈမၼ်းတႅၵ်ႇလႅင်းထႅင်ႈပွၵ်ႈၼိုင်ႈၼႆႉၼေႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ဝူၼ်ႉဝႃႈ ၶဝ်တိုၵ်ႉတေတႅပ်းတတ်းတြႃး ဝႃႈတေပၼ်တၢမ်ႇတၢင်းၽိတ်း သိုၵ်းႁၢၼ်ၶဝ်ၸိူင်ႉႁိုဝ်ၼႆႉၼေႃႈ ဝႃႈတၢမ်ႇတၢင်းၽိတ်းၼၼ်ႉ သမ်ႉတေပဵၼ် ၼၵ်းႁႃႉ ဢမ်ႇၼၼ် ပဝ်ႁႃႉ ဢၼ်ၼၼ်ႉ မီးၽႂ်ႁူႉ ဢမ်ႇမီးၽႂ်လၢမ်းၶၢတ်ႈလႆႈၼႆၼေႃႈ။ ၼႆႉၵေႃႈ ပႂ်ႉထွမ်ႇတူၺ်းၼႆၼေႃႈ ပႂ်ႉထွမ်ႇတူၺ်းၶၢဝ်ႇၼႆၼေႃႈ ဝႃႈ ၽွၼ်းမၼ်းတေပဵၼ်မႃးၸိူင်ႉႁိုဝ် ဢၼ်ဝႃႈၼၼ်ႉၼႆၼေႃႈ ၵေႃႈပႂ်ႉထွမ်ႇတူၺ်းၵၼ်ၶႃႈၼေႃႈၶႃႈ။ သိုပ်ႇသေၼႆႉၼႆႉ ႁဝ်းၶႃႈမႃးတူၺ်းထႅင်ႈ ႁူဝ်ၶၢဝ်ႇၶေႃႈထီႉသွင် ဢၼ်ၼႆႉၵေႃႈ ဢမ်ႇလၢတ်ႈထိုင်ၵေႃႈ တေဢမ်ႇလႆႈၼႆၼေႃႈ လွင်ႈ ၵဵဝ်ႇၵပ်းလူၺ်ႈလွင်ႈ ရူၵ်ႈၶႆႈဝတ်းၶူဝ်ႇရူဝ်ႇၼႃႇၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ် လီၵူဝ်တႄႉတႄႉၼႆၼေႃႈ ပေႃးဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ၸိူဝ်ႉၶႆႈဝတ်းၶူဝ်ႇရူဝ်ႇၼႃႇၼႆႉၼႆၼေႃႈ ၵေႃႈ ၵႂႃႇဝႆႉၵူႈဝၢၼ်ႈၵူႈမိူင်းယဝ်ႉၶႃႈ ပီႈၼွင်ႉၽူႈပၼ်ႁႅင်း။ ဢမ်ႇဝႃႈတေပဵၼ်မိူင်းၸိုင်ႈထႆး ဢမ်ႇဝႃႈတေပဵၼ်ၵမ်ႇပူးၶျႃး ဢမ်ႇဝႃႈတေပဵၼ်မိူင်းလၢဝ်း ဢမ်ႇဝႃႈတေပဵၼ်မိူင်းယီႈပုၼ်ႇၼႆၼေႃႈ ဢမ်ႇဝႃႈတေပဵၼ်မိူင်းဢမေႇရိၵၢၼ်ႇ ဢၼ်ၼႆႉၶႃႈ ၼိုင်ႈမိူင်းလႂ် ၼိုင်ႈၵေႃႉ သွင်ၵေႃႉ သၢမ်ၵေႃႉၼႆၼေႃႈ။ ဢၼ်ၼႆႉၵေႃႈ လီလႆႈၾၢင်ႉသတိၵၼ်တႄႉတႄႉၼႆၼေႃႈၶႃႈ။ လူဝ်ႇလႆႈမေႃယူႇမေႃၵိၼ် ဢဝ်တူဝ်လွတ်ႈတၢင်းၽႂ်တၢင်းမၼ်းၼႆၼေႃႈ။ ပေႃးၶႃႈ ႁႂ်ႈဝႄႈၼႆၼေႃႈ ယႃႇပေၵႂႃႇၼႂ်း ပေႃးဢမ်ႇၸမ်ပဵၼ်ၼၼ်ႉၼေႃႈ ၼႂ်းၵၢတ်ႇၵေႃႈလီ ၼႂ်းႁၢင်ႈၵေႃႈလီၼႆၼေႃႈ ၸွမ်းႁူင်းယႃတီႈလႂ်ၵေႃႈလီၼႆၼေႃႈၶႃႈ။ ဢမ်ႇမီးထုရၸမ်ပဵၼ်ၼႆၼေႃႈၶႃႈ ၵေႃႈဢမ်ႇလူဝ်ႇၵႂႃႇၼႆၼေႃႈ ယူႇဝႆႉတီႈႁိူၼ်းတီႈႁေႃၼႆၵေႃႈ တေလွတ်ႈၽေးလီၶႃႈ။ ၵွပ်ႈဝႃႈ ၶႆႈဝတ်းၶူဝ်ႇရူဝ်ႇၼႃႇၼႆႉၼႆႉ ၽွင်းယၢမ်းမိူဝ်ႈလဵဝ်ၼႆႉ ဢမ်ႇပႆႇမီးယႃႈယႃမၼ်းၶႃႈ။ ပေႃးၸပ်းယေႃးၵႃႇၼႆႉၼႆႉ ပေႃးဢမ်ႇႁၢႆၵေႃႈတၢႆၼႆၼေႃႈ ၼႆၵေႃႈ လီၵူဝ်တႄႉၶႃႈ။ ၵွပ်ႈဝႃႈ ၽွင်းယၢမ်းမိူဝ်ႈလဵဝ်ၼႆႉ တီႈ ၸိုင်ႈမိူင်းၶႄႇၼႆၼေႃႈ မိူင်းၶႄႇတီႈမိူင်းဢူႇႁၢၼ်ႇၼႆႉၵေႃႈ ပဵၼ်ဝႆႉမိူင်းႁၢမ်းၵႂႃႇယဝ်ႉၼႆၼေႃႈ။ ၸၢၵ်ႇမိူဝ်ႈၵွၼ်ႇၵေႃႈ ပဵၼ်ဝၢၼ်ႈမိူင်း တီႈမီးၵူၼ်းၼမ်ၼႆၼေႃႈ ၵူၼ်းလႄႇၵေႃႈၼမ် ၵူၼ်းၼႂ်းဝၢၼ်ႈၼႂ်းမိူင်းၵေႃႈၼမ်တႄႉတႄႉၶႃႈ။ ၽွင်းယၢမ်းမိူဝ်ႈလဵဝ်ၼႆႉၵေႃႈ ပိတ်းဝၢၼ်ႈပိတ်းမိူင်း မိူၼ်မိူင်းႁၢမ်းၵႂႃႇယဝ်ႉၼႆၼေႃႈ။ ၵွပ်ႈဝႃႈ ၵူၼ်းၼွၵ်ႈဢမ်ႇပၼ်ၶဝ်ႈ ၵူၼ်းၼႂ်းၵေႃႈ ဢမ်ႇပၼ်ဢွၵ်ႇၼႆၼေႃႈ ပဵၼ်ဝႆႉၸိူင်ႉၼႆၶႃႈ။ ပေႃးပဵၼ်ဝႆႉၸိူင်ႉၼႆၼႆႉ ပေႃးဢမ်ႇတၢႆၸွမ်းၶႆႈဝတ်းၶူဝ်ႇရူဝ်ႇၼႃႇၼႆၵေႃႈ ၸၢင်ႈတေဢိုပ်းၶဝ်ႈတၢႆလႆႈၼႆၼေႃႈ။ ၵွပ်ႈဝႃႈ ၸွမ်းလၢၼ်ႉၸွမ်းသႅင်ႇၼႆၵေႃႈ ပိတ်းၵႂႃႇသဵင်ႈမူတ်းယဝ်ႉၼႆၼေႃႈ။ ဢမ်ႇဝႃႈတေပဵၼ်လၢၼ်ႉဢႃႇႁၢၼ် ဢမ်ႇဝႃႈတေပဵၼ်သုပ်ႉပိူဝ်ႇမႃႇၵဵတ်ႉၼႆၼေႃႈ ဢမ်ႇဝႃႈတေပဵၼ် သေႇဝဵၼ်ႇၼႆၼေႃႈ ဢမ်ႇမီးယဝ်ႉၶႃႈ။ ယၢမ်းမိူဝ်ႈလဵဝ်ၼႆႉၵေႃႈ ပိတ်းမိူင်းၼႆၼေႃႈ ပိူၼ်ႈဝႃႈပိတ်းမိူင်းၶႃႈ။ ဢၼ်ၼႆႉၶႃႈ လီၵူဝ်တႄႉတႄႉၼႆၼေႃႈ ၵွပ်ႈဝႃႈ မၼ်းပဵၼ်တၢင်းပဵၼ်တီႈပေႃႇမႃးမႂ်ႇၼႆၼေႃႈ ဢမ်ႇပႆႇမီးယႃႈရၵ်ႉသႃၼႆၼေႃႈ ပေႃးပဵၼ်ယဝ်ႉၵေႃႈ ဢမ်ႇမီးယႃႈရၵ်ႉသႃမၼ်းၶႃႈ ဢၼ်ၼႆႉၶႃႈ။ သမ်ႉတေၸပ်းလႆႈၸိူင်ႉႁိုဝ်ၼႆ ပေႃးၵူၼ်းပဵၼ်ၶႆႈဝတ်းၶူဝ်ႇရူဝ်ႇၼႃႇ မၼ်းဢႆ ႁဝ်းၶႃႈယူႇၸမ်မၼ်း သင်ႁဝ်းၶႃႈဢမ်ႇသႂ်ႇၽႃႈ ပိတ်းပၢၵ်ႇပိတ်းၸမုၵ်ႇၼႆၼေႃႈ ႁဝ်းၶႃႈၵေႃႈ ၸၢင်ႈၸပ်း ယေႃးၵႃႇတၢင်းပဵၼ်ၼႆႉလႆႈၶႃႈ။ တႄႇဝႃႈ သင်ႁဝ်းၶႃႈသႂ်ႇၽႃႈပိတ်းပၢၵ်ႇပိတ်းၸမုၵ်ႇၼႆၵေႃႈ တေၸၢင်ႈ လွတ်ႈၽေးယူႇၼႆၼေႃႈ ၵေႃႈတေပဵၼ်သင်ၼႆၼေႃႈ။ ယဝ်ႉၵေႃႈ ဢၼ်ထီႉသွင်ၼႆၵေႃႈ လူဝ်ႇၵႆႉလၢင်ႉမိုဝ်းပၼ် ပွႆႇပွႆႇၼႆၼေႃႈ လၢင်ႉလူၺ်ႈၼမ်ႉယႃႈ ဢႅလ်ႇၵေႃႇႁေႃးၵေႃႈလီၼႆၼေႃႈ ဢမ်ႇၼၼ်ၵေႃႈ သပူႇလဵဝ်လၢင်ႉမိုဝ်းၵေႃႈလီၼႆ ယႃႇပေလၢင်ႉၼမ်ႉပၢဝ်ႇၼႆၼေႃႈ။ သင်ဝႃႈလၢင်ႉၼမ်ႉပၢဝ်ႇၼၼ်ႉၼႆ မၼ်းတေဢမ်ႇပေႃးၶႂ်ႈလီၶႃႈ ပေႃးဝႃႈ ၸိူဝ်ႉမႅင်းမၼ်းတေဢမ်ႇတၢႆၼႆၼေႃႈ ၸိူဝ်ႉဝႆႇရတ်ႉတေဢမ်ႇတၢႆၼႆၼေႃႈ။ သင်ဝႃႈပဵၼ်ၼမ်ႉယႃႈဢႅလ်ႇၵေႃႇႁေႃးၼႆၵေႃႈ တေလီတႄႉတႄႉၼႆၼေႃႈ ၵွပ်ႈဝႃႈ သင်ဝႃႈၸိူဝ်ႉမႅင်းမၼ်းမႃးၺႃး ဢၼ်ဢႅလ်ႇၵေႃႇႁေႃးၼႆၼေႃႈ ၸိူဝ်ႉမႅင်းၵေႃႈ တေတၢႆၵႂႃႇထၼ်းထီးၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၸိူဝ်ႉမႅင်းၼႆႉၵေႃႈ ၽၢႆႇၼႂ်း 1 ဝၼ်းၵူၺ်း မၼ်းၽၵ်းတူဝ်လႆႈယဝ်ႉၼႆၼေႃႈ။ ဢၼ်ၼႆႉၵေႃႈ ပဵၼ်ဢၼ်တီႈလီၵူဝ်တႄႉတႄႉဝႃႈဝႃႈၶႃႈ ပေႃးဝႃႈ မၼ်းပဵၼ်ယေႃးၵႃႇတၢင်းပဵၼ်ၼႆၼေႃႈ တီႈမႃးမႂ်ႇ ဝႆႇရတ်ႉ 2019 ၼႆၼေႃႈ ၸိုဝ်ႈမၼ်းဝႃႈ ဝႆႇရတ်ႉၶူဝ်ႇရူဝ်ႇၼႃႇ တၢင်းပဵၼ်ပွတ်ႇၸဵပ်းၼႆၼေႃႈ တီႈပဵၼ်မႃးတႄႉတႄႉတႄႉၵေႃႈ မိူင်းၶႄႇၼႆၼေႃႈ မိူင်းဝူႇႁၢၼ်ႇၼႆၼေႃႈ။ ဢေႃႈၶႃႈ ၵမ်းၼႆႉ ၶဝ်ႈမႃးတူၺ်းထႅင်ႈ လႆႈႁၼ်ၶၢဝ်ႇ ထႆးပိူၼ်ႈဢဝ်လူင်းဝႆႉမိူၼ်ၵၼ်ၼႃႇ။ ၼႆႉၵေႃႈ ဢမ်ႇဝႃႈတေပဵၼ်တီႈမိူင်းလႃး ၶဵတ်ႇပူၵ်းၶွင်းၽိသဵတ်ႇ ၼႂ်းမိူင်းသၼ်လွႆၸိုင်ႈတႆးၶႃႈ ၶဵတ်ႇပူၵ်းၶွင်းၽိသဵတ်ႇမိူင်းလႃး ၶႄႇၶဝ်ၼႆႉၵေႃႈ သင်ႇပိၵ်ႉလၢၼ်ႉပိၵ်ႉသႅင်ႇမိူၼ်ၵၼ်ၼႆၼေႃႈ တီႈဢၼ်ၶႄႇပဵၼ်ၸဝ်ႈၶွင်ၼၼ်ႉၼႆၼေႃႈ ဢမ်ႇဝႃႈတေပဵၼ် သထၢၼ်ပၼ်းထိူင်းၼႆၼေႃႈ မိူၼ်ၸိူင်ႉဝႃႈ လၢၼ်ႉၶႃႇရႃႇဢူဝ်ႇၵေႇၵေႃႈလီ လၢၼ်ႉၶႃႇရႃႇဢူဝ်ႇၵေႇ လၢၼ်ႉတီႈပိူၼ်ႈမႃးလႄႇၼမ်ၼမ်ၼႆၼေႃႈ ၸိူဝ်းၼႆႉၵေႃႈ လႆႈပိၵ်ႉၵႂႃႇၼႆၼေႃႈ သင်ႇပိၵ်ႉဝႆႉမိူၼ်ၵၼ်ၼႆၼေႃႈ တီႈမိူင်းလႃးၼႆၼေႃႈ ၶၢဝ်ႇထႆးပိူၼ်ႈဢဝ်ဢွၵ်ႇဝႆႉၼႆၼေႃႈ ၵေႃႈ ၶဝ်တေၵူဝ်လွင်ႈ ဢၼ်ၼႆႉၶႃႈ လွင်ႈဝႆႇရတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ ၵူဝ်မၼ်း ၽႄႈၵႂႃႇတိၵ်းတိၵ်းၼႆႉၼေႃႈ ၵွပ်ႈၼႆလႄႈ ပိူၼ်ႈလႆႈသင်ႇပိၵ်ႉၵႂႃႇတီႈမိူင်းလႃးမိူၼ်ၵၼ်ၼႆႉၼေႃႈ လွင်ႈ တီႈၶႄႇပဵၼ်ၸဝ်ႈၶွင်ၼႆႉၼေႃႈ မိူင်းလႃးၵေႃႈပိၵ်ႉယဝ်ႉမိူၼ်ၵၼ်ၶႃႈ။ ၵမ်းၼႆႉႁဝ်းၶႃႈမႃးတူၺ်း မိူၼ်ၼင်ႇၶၢဝ်ႇၼႂ်းသူဝ်ႇသျႄႇဢွၼ်ႇလၢႆး ၾဵတ်ႉပုၵ်ႉ လႄႈ ယူႇထုပ်ႉၼႆႉၼေႃႈ တီႈဢၼ်ပီႈၼွင်ႉတႆးၶႃႈ ဢဝ်လူင်းၵၼ်ၼၼ်ႉၵေႃႈ တေလႆႈႁၼ်ဝႆႉဝႃႈ ပီႈၼွင်ႉတႆးၶႃႈ ဢမ်ႇဝႃႈတေပဵၼ်ပီႈၼွင်ႉတႆး ဢမ်ႇဝႃႈတေပဵၼ်ပီႈၼွင်ႉမၢၼ်ႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ တီႈၵႂႃႇႁဵတ်းၵၢၼ်တီႈမိူင်းလႃး တီႈမိူင်းလၢဝ်းၼႆႉၼေႃႈ ၵေႃႈ လႆႈပွၵ်ႈမႃးၶိုၼ်းႁိူၼ်း တီႈမိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵွပ်ႈဝႃႈ ၵူဝ်ၸိူဝ်ႉဝႆႇရတ်ႉၶူဝ်ႇရူဝ်ႇၼႃႇၼႆႉၼႆႉၼေႃႈ ၵူဝ်တၢင်းပဵၼ်ဢၼ်ၼႆႉၼႆႉၼေႃႈ ၵေႃႈ ဢွၼ်ၵၼ်ပွၵ်ႈမႃးၶိုၼ်းတီႈဝၢၼ်ႈၵိူတ်ႇမိူင်းၼွၼ်း တီႈမိူင်းသၼ်လွႆၸိုင်ႈတႆးၵေႃႈ ႁၼ်ဝႆႉတင်းၼမ်ၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ႁၼ်ပီႈၼွင်ႉတႆးၶႃႈ ပီႈၼွင်ႉတႆးလႄႈ ပီႈၼွင်ႉၵူႈၸၢဝ်းၶိူဝ်းၼႆႉၼေႃႈ ၵေႃႈႁဵတ်းၵၢၼ်တီႈမိူင်းလၢဝ်း ယဝ်ႉၵေႃႈ လႆႈပွၵ်ႈမႃးၶိုၼ်း တီႈမိူင်းသၼ်လွႆၸိုင်ႈတႆး မိူင်းႁူမ်ႈတုမ်မိူင်းမၢၼ်ႈၼႆႉၼေႃႈ ၵေႃႈတင်းၼမ်ၶႃႈ။ ၵွပ်ႈဝႃႈ ၵူဝ်ၸိူဝ်ႉမႅင်း ဝႆႇရတ်ႉၶူဝ်ႇရူဝ်ႇၼႃႇၼႆႉၼေႃႈ ဢေႃႈ မၼ်းၵေႃႈ ပဵၼ်ဢၼ်လီၵူဝ်လီႁႄတႄႉၼႆႉၼေႃႈ။ သင်ဝႃႈၶႃႈဝႄႈလႆႈၼႆၵေႃႈ လူဝ်ႇဝႄႈၶႃႈ။ ဢေႃႈ မိူၼ်ၼင်ႇၵႂၢမ်းၵူၼ်းထဝ်ႈမိူဝ်ႈၵွၼ်ႇမီးဝႆႉၼႆႉၼေႃႈ ၵႆၽေးၵေႃႈႁႂ်ႈပၢႆႈၽေးၼႆႉၼေႃႈ။ မိူၼ်ၼင်ႇၼႂ်းမိူင်းသၼ်လွႆၸိုင်ႈထႆးၼႆႉၵေႃႈ မိူၼ်ၵၼ်ၼႃႇ။ သင်ဝႃႈမၼ်းသုၵ်ႉယုင်ႈဢွၼ်ၵၢဝ်းမႃး ႁဝ်းၶႃႈၵေႃႈ လူဝ်ႇပၢႆႈမိူၼ်ၵၼ်ၼႆႉၼေႃႈ။ ၶႃႈၸၢႆးယွတ်ႈၼုမ်ႇတႄႉၵေႃႈ တေပၢႆႈမိူၼ်ၵၼ်ၼႃႇ။ သင်ဝႃႈမိူင်းထႆးၼႆႉ မၼ်းသုၵ်ႉသၵ်ႉမႃး မၼ်းသုၵ်ႉယုင်ႈဢွၼ်ၵၢဝ်းမႃး ဢမ်ႇယူႇႁႃႉ တေပၢႆႈမိူင်းၸိုင်ႈတႆးမိူၼ်ၵၼ်ၼႆႉၼေႃႈ။ ၵွပ်ႈဝႃႈ ပၢႆႈဝႆႉၵွၼ်ႇႁႃႉ။ ဢၼ်ၼႆႉၵေႃႈဝႃႈ သင်ဝႃႈပဵၼ်မႃး ၸပ်းမႃး ဢမ်ႇမီးယႃႈယႃမၼ်းၼႆႉၼေႃႈ ၵေႃႈ ယႃႈမၼ်းတႄႉၵေႃႈ တေမီးယူႇၼႆႉၼေႃႈ ၵေႃႈတေပဵၼ်ယၢင်လူတ်ႉၼႆႉၼေႃႈ ၽဝ်ယၢင်ႇလဵဝ်ၼႆႉၼေႃႈ။ ဢၼ်ၼႆႉၶႃႈ ၵေႃႈဝႃႈပဵၼ် ယေႃးၵႃႇတၢင်းပဵၼ် တီႈမႃးမႂ်ႇၼႆႉၼေႃႈ ပဵၼ်လူၵ်ႈပွတ်ႇၼႆႉၼေႃႈ ပွတ်ႇၸဵပ်းၼႆႉၼေႃႈ ၶႆႈဝတ်းၶူဝ်ႇရူဝ်ႇၼႃႇ ပေႃးဢႆပေႃးၸၢမ်ၼႆၵေႃႈ ၸၢင်ႈၸပ်းၵၼ်ၵႂႃႇလႆႈၼႆႉၼေႃႈ။ ၵေႃႈဝႃႈ မၼ်းပဵၼ်ၸပ်းၵၼ်ၸွမ်းၼမ်ႉလၢႆးၼႆႉၼေႃႈ။ ၵေႃႈဝႃႈ ပေႃးဢႆပေႃးၸၢမ်ၼႆၵေႃႈ ၼမ်ႉလၢႆးမၼ်းၵေႃႈတေဢွၵ်ႇမႃး ၸိူဝ်ႉဝႆႇရတ်ႉၼၼ်ႉၵေႃႈ တေဢွၵ်ႇမႃးၸွမ်းၼႆႉၼေႃႈ။ ပေႃးၵႂႃႇၸပ်းၵေႃႉလႂ်ၼႆ ၵေႃႉၼၼ်ႉၵေႃႈတေၸပ်းၵႂႃႇ ပေႃးၵႂႃႇဢႆထႅင်ႈၵေႃႉၼိုင်ႈၼႆ ၵေႃႉၼိုင်ႈၵေႃႈတေၸပ်းၵႂႃႇၼႆ ၸိူင်ႉၼႆၵေႃႈ မၼ်းၵေႃႈတေၸပ်းၵၼ်ၵႂႃႇတိၵ်းတိၵ်းၼႆႉၼေႃႈ။ ဢၼ်ၼႆႉၵေႃႈ တေလႆႈဝႃႈ လီၵူဝ်တႄႉတႄႉၶႃႈ။ ပေႃးယၢမ်းမိူဝ်ႈလဵဝ်ၼႆႉ တီႈမိူင်းၶႄႇၼႆႉၵေႃႈ ၵူၼ်းဢၼ်ၸပ်းယေႃးၵႃႇတၢင်းပဵၼ်ၼႆႉၼႆႉၵေႃႈ မီး 2000 ပၢႆယဝ်ႉၼႆႉၼေႃႈ။ ၵူၼ်းတၢႆၵေႃႈ မွၵ်ႈ 80 ၼႆႉၼေႃႈ။ ဢေႃႈၶႃႈ ၵူၼ်းၸပ်းယေႃးၵႃႇၵေႃႈ 2000 ပၢႆၼႆႉၼေႃႈ။ ၵူၼ်းဢၼ်တေလႆႈလူႉႁၢႆတၢႆၵႂႃႇၵေႃႈ မွၵ်ႈ 80 ၵေႃႉၼႆႉၼေႃႈ တီႈမိူင်းဢူႇႁၢၼ်ႇၼႆႉၼေႃႈ တီႈမိူင်းၶႄႇၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၶႂ်ႈၽၢၵ်ႇထိုင်ၼႆႉၼေႃႈ ပီႈၼွင်ႉတႆးၶႃႈ ၵူႈၵေႃႉၵူႈၵူၼ်း ပီႈၼွင်ႉႁႅင်းၵၢၼ်ယၢၼ်မိူင်းၶႃႈ တီႈႁဵတ်းၵၢၼ်ယူႇၼႂ်းမိူင်းၸိုင်ႈထႆးၼႆႉၼေႃႈ။ ပီႈၼွင်ႉတႆးၶႃႈ တီႈယူႇၼႂ်းမိူင်းၸိုင်ႈတႆးတႄႉၵေႃႈ ဝူၼ်ႉဝႃႈ တေလွတ်ႈၽေးယူႇၼႆႉ ၵွပ်ႈဝႃႈ ၶႄႇၶဝ် ဢမ်ႇမႃးထိုင်ၼႆႉၼေႃႈ။ မိူၼ်ၼင်ႇ ပီႈၼွင်ႉတႆးၶႃႈ ၼႂ်းမိူင်းသၼ်လွႆၸိုင်ႈတႆးတႄႉ ဝူၼ်ႉဝႃႈ တေလွတ်ႈၽေးၵၼ်လီယူႇၼႆႉၼေႃႈ။ ၵွပ်ႈဝႃႈ ၶႄႇၶဝ်ဢမ်ႇမႃးထိုင်ၼႆႉ တီႈၼႂ်းမိူင်းၸိုင်ႈထႆးတႄႉၵေႃႈ ၶႄႇၶဝ်မႃးထိုင်မိူၼ်ၵၼ်ၼႆႉၼေႃႈ။ ပေႃးယၢမ်းမိူဝ်ႈလဵဝ်တႄႉၵေႃႈ လႆႈၶၢဝ်ႇဝႃႈ ၵူၼ်းပဵၼ်မီးဝႆႉ ပႅတ်ႇၵေႃႉၼႆႉၼေႃႈ ႁၢႆၵႂႃႇႁႃႈၵေႃႉ ၵိုတ်းသၢမ်ၵေႃႉတႄႉၵေႃႈ တိုၵ်ႉယူတ်းယႃတူဝ်ယူႇတီႈႁူင်းယႃၼႆႉၼေႃႈ။ ဢၼ်ၼႆႉၵေႃႈ ပဵၼ်ဝႆႉၸိူင်ႉၼႆၶႃႈ။ မိူဝ်းၼႃႈမႃး တေပဵၼ်ၵႂႃႇထႅင်ႈၸိူင်ႉႁိုဝ် ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇပႆႇလၢမ်းလႆႈၼႆၼေႃႈ။ ၼႆၵေႃႈ ပီႈၼွင်ႉတႆးၶဝ် ဢွၼ်ၵၼ်ထွမ်ႇၶၢဝ်ႇထွမ်ႇငၢဝ်းၵၼ် ၵူႈဝၼ်း ၵူႈၶိင်ႇၵူႈယၢမ်းၼႆၵေႃႈလီၼေႃႈ။ ပေႃးမီးၶၢဝ်းယၢမ်းတူဝ်ႈတၼ်း ၼင်ႇႁိုဝ်ႁဝ်းၶႃႈ တေတူဝ်ႈတၼ်းၶၢမ်ႇ ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း ၵၢၼ်သင်ၸိူဝ်းဝႃႈၼၼ်ႉ ႁဝ်းၶႃႈ လူဝ်ႇလႆႈႁူႉဝႆႉၼႆၼေႃႈ။ ႁဝ်းၶႃႈႁူႉဝႆႉလီလိူဝ် ႁဝ်းၶႃႈဢမ်ႇႁူႉၶႃႈ ႁဝ်းၶႃႈ။ တွၼ်ႈတႃႇၶမ်ႈၶိုၼ်းၼႆႉၼႆၵေႃႈ လၢႆးၵၢၼ်ပုၵ်ႈတႆးတိုၼ်ႇၼႆၵေႃႈ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၼႆၼေႃႈ။ ၵေႃႈၶႂ်ႈမႃးႁူပ်ႉမႃးၺႃးၵၼ်ထႅင်ႈဝၼ်းၼႃႈၶႃႈ။ မႂ်ႇသုင်ၶႃႈ။